မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 25 လိူၼ်ထီႉ 9 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 9 မူင်း 30 ၼႃးထီး ၼႂ်းမိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇၼႃႇၼေႃႈ။ ၵေႃႈမီးၶၢဝ်းယၢမ်းတူဝ်ႈတၼ်း ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၶၢဝ်ႇၸၢႆးယွတ်ႈၼုမ်ႇ ဝူၼ်ႉဝႃႈၼႆႉၼေႃႈ ထိုင်ၶၢဝ်းယၢမ်းယဝ်ႉၼႆႉ တီႈတေမႃး ပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈပေႃးလႆႈ တူင်ႉတိုၼ်ႇလုၵ်ႉၽိုၼ်ႉၶိုၼ်ႈမႃး ႁဝ်းႁႃး မႃးၽွမ်ႉႁူမ်ႈၵၼ်ၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈၼႆႉ သူႈၵႂႃႇၸွမ်းၵၼ်ၼႆႉၼေႃႈ။ ဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈ ပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တိုၵ်ႉတူၵ်းယူႇဝႆႉတီႈၼႂ်းၽူႈၶဵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇၸွႆႈၵၼ် ဢမ်ႇၽွမ်ႉၵၼ်ၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆႉၵေႃႈ တေဢမ်ႇၵတ်းယဵၼ်ၼႆႉၼေႃႈ တေတူၵ်းယူႇၼႂ်းၽူႈၶဵၼ် ၵႂႃႇထႅင်ႈမိူဝ်းၼႃႈၼႆႉၶႃႈၼေႃႈ။ ၶႃႈႁဝ်းဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေမႃးၽွမ်ႉႁူမ်ႈၵၼ်ၼႆႉၶႃႈၼေႃႈ သေလႄႈ တေႃႇသူႈၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ဝၢႆးသေ ပူၼ်ႉၶၢဝ်းယၢမ်း တီႈသိုၵ်းမၢၼ်ႈၶဝ်ၼႆႉၼေႃႈ ပရၵၢတ်ႇၵိုတ်းတိုၵ်းၽၢႆႇလဵဝ် လိူၼ်ပူၼ်ႉတေႃႇထိုင် လိူၼ်ၼႆႉ ဝၼ်းထီႉ 21 လိူၼ်ထီႉ 9 ၼႆႉၼေႃႈ ပီ 2019 မိူဝ်ႈၼႆႉၵေႃႈ ဝၼ်းထီႉ 25 ၼႆႉၼေႃႈ ပူၼ်ႉမႃး 3 ဝၼ်း 4 ဝၼ်းယဝ်ႉၼႆႉၼေႃႈ။ ၵေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ မိူဝ်ႈဝၼ်းသွင်ဝၼ်းပူၼ်ႉမႃးၵေႃႈ ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆးၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉၼေႃႈ။ မိူဝ်ႈဝႃးၼႆႉၼႆႉၵေႃႈ ပဵၼ်ပၢင်တိုၵ်းၵၼ်တင်း သိုၵ်းလွႆတဢၢင်း TNLA ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေမႃး လူဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၼႆႉၶႃႈ။ ၼႆႉၵေႃႈပဵၼ်ၶၢဝ်ႇဢဝ်မႃးတီႈငဝ်းလႅင်း ႁုၼ်ႈမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ သိုၵ်းမၢၼ်ႈလႄႈ သိုၵ်းလွႆ TNLA ပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆႉၼေႃႈ။ မိူဝ်ႈဝၼ်းထီႉ 24 လိူၼ်ထီႉ 9 ပီ 2019 မိူဝ်ႈဝႃးၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼေႃႈ 5 မူင်း 30 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈ တပ်ႉ ၶလယ 45 လႄႈ 242 ၼႆႉၼေႃႈ လႆႈႁူမ်ႈၵၼ်သေ ၶိုၼ်းလေႃႇတိုၵ်း တပ်ႉပၢင်သဝ်း TNLA တပ်ႉၸုမ်း 5 လႄႈ တပ်ႉၵွင် 223 ၼႆႉၼေႃႈ တီႈတၢင်းၽၢႆႇႁွင်ႇ ဝၢၼ်ႈၵုင်းသႃႇ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၼႆယဝ်ႉၼႆႉၼေႃႈ။ ပိုၼ်ႉတီႈဢၼ်သိုၵ်းမၢၼ်ႈလႄႈ သိုၵ်းလွႆ TNLA ၶဝ်လႆႈပဵၼ်ပၢင်တိုၵ်းၵၼ်ၼၼ်ႉတႄႉ ယၢၼ်ၵႆတၢင်းဝဵင်းၵူတ်ႉၶၢႆ ယူႇမွၵ်ႈ 2 လၵ်းၼႆသေ ၽၢႆႇသိုၵ်းမၢၼ်ႈၶဝ် ၸႂ်ႉၶိူင်ႈလူင် ယိုဝ်းသႂ်ႇၸုမ်းသိုၵ်းလွႆ TNLA ၼႆယဝ်ႉၼႆႉ။ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉသေ တေႃႇထိုင်ၶၢဝ်းယၢမ်း ၵၢင်ဝၼ်း 12 မူင်းပၢႆၵေႃႈၼႆႉ သဵင်ၵွင်ႈသဵင်မၢၵ်ႇ ယင်းပႆႇယဵၼ်ၼႆယဝ်ႉၼႆႉၼေႃႈ။ တီႈၼႂ်းၶၢဝ်ႇ TNLA ၶဝ်ဝႃႈၼႆႉ ယွၼ်ႉသိုၵ်းမၢၼ်ႈ လုၵ်ႉတၢင်းလွႆ 30 သေ ထူဝ်းသိုၵ်းၶိုၼ်ႈလေႃႇတိုၵ်း တပ်ႉပၢင်သဝ်း သိုၵ်းလွႆ TNLA ဢၼ်မီးၼိူဝ်လွႆ ၽၢႆႇႁွင်ႇဝၢၼ်ႈၵုင်းသႃႇၼၼ်ႉ ဢွၼ်တၢင်းလႄႈ ၸင်ႇလႆႈပဵၼ်မႃး လွင်ႈပၢင်တိုၵ်းၼႆယဝ်ႉၼႆႉၼေႃႈ။ ၼႆႉၵေႃႈပဵၼ် ၽၢႆႇသိုၵ်းမၢၼ်ႈၶဝ်ၼႆႉၼေႃႈ ၶိုၼ်ႈလေႃႇတိုၵ်း သိုၵ်းလွႆၼႆႉၼေႃႈ TNLA တီႈမီးယူႇၽၢႆႇႁွင်ႇဝၢၼ်ႈၵုင်းသႃႇၼႆႉၼေႃႈ ၵေႃႈပဵၼ်ပၢင်တိုၵ်းၵၼ် တင်ႈတႄႇၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼေႃႈ 5 မူင်း 30 မိၼိတ်ႉ တေႃႇထိုင် ၵၢင်ဝၼ်း 12 မူင်းပၢႆၼႆႉၼေႃႈ သဵင်ၵွင်ႈသဵင်မၢၵ်ႇၵေႃႈ ယင်းပႆႇယဵၼ်ၼႆႉၼေႃႈ ပဵၼ် လႆႈဝႃႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ လွင်ႈမၢတ်ႇၸဵပ်းလူႉတၢႆၼၼ်ႉ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ၵွပ်ႈၼၼ်လႄႈ ပႆႇလႆႈႁူႉလွင်ႈလူႉတၢႆသင်ၼႆႉၼေႃႈ ဝႃႈ ပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၶၢဝ်ႇၵၼ်ထႅင်ႈၵမ်းၼိုင်ႈၼႆႉၼေႃႈ ဝႃႈပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇ သိုၵ်းမၢၼ်ႈၼႆႉၼေႃႈ ၶိုၼ်ႈလေႃႇတိုၵ်း သိုၵ်းလွႆ TNLA တီႈယူႇၽၢႆႇႁွင်ႇဝၢၼ်ႈၵုင်းသႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ မိူင်းဢိၼ်းတီးယႃးၼႆႉၼေႃႈ ၺွပ်းလႆႈ ၵူၼ်းမိူင်းမျၢၼ်ႇမႃႇၼႆႉၼေႃႈ ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ ၶူၼ်ယႃႈမဝ်းၵမ် ၶဝ်ႈၵႂႃႇတီႈမိူင်းဢိၼ်းတီးယႃးၼႆႉၼေႃႈ ၵေႃႈပိူၼ်ႈၺွပ်းလႆႈ ၵူၼ်းမိူင်းမၢၼ်ႈႁူၵ်းၵေႃႉၼႆႉၼေႃႈ ယႃႈမဝ်းၵမ်တင်းၼမ်ၼႆႉၼေႃႈ ၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ တပ်ႉပႂ်ႉပၢင်လၢႆႇၼႆႉၼေႃႈ ဢိၼ်းတီးယႃး တီႉၸၢဝ်းမၢၼ်ႈႁူၵ်းၵေႃႉၼႆႉၼေႃႈ တေႃႉယႃႈမဝ်းၵမ်မိူင်း ၶဝ်ႈမိူင်းၼႆႉၼေႃႈ ၵႃႈၶၼ် 42 လၢၼ်ႉတေႃႇလႃႇၼႆႉၼေႃႈ ၼမ်တႄႉတႄႉၵေႃႈ မႅၼ်ႈၵႃႈၶၼ်ငိုၼ်း 42 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ တပ်ႉပႂ်ႉပၢင်လၢႆႇ မိူင်းဢိၼ်းတီးယႃး တီႉၺွပ်းလႆႈၵူၼ်းမိူင်းမၢၼ်ႈႁူၵ်းၵေႃႉၼႆႉၼေႃႈ တေႃႉယႃႈမဝ်းၵမ်ၼႆႉၼေႃႈ 1160 ထူင်ၼႆႉၼေႃႈ မႅၼ်ႈသၢင်ႈငိုၼ်းဢမေႇရိၵၢၼ်ႇ တေႃႇလႃႇ 42 လၢၼ်ႉ ၼႆယဝ်ႉၼႆႉၼေႃႈ။ ဢၼ်ၼႆႉပဵၼ်ၽၢႆႇၶၢဝ်ႇ AFP ၼႆႉၼေႃႈ ၼႂ်းမိူင်း ၼႂ်းယူႇတေႇလီ လၢတ်ႈဝႆႉၼင်ႇၼႆၶႃႈၼႆႉၼေႃႈ။ မိူဝ်ႈဝၼ်းထီႉ 18 လိူၼ်ထီႉ 9 ပီ 2019 ပူၼ်ႉမႃးၼၼ်ႉၼႆႉၼေႃႈ ၸွမ်းၼင်ႇတပ်ႉပႂ်ႉပၢင်လၢႆႇ မိူင်းဢိၼ်းတီးယႃး လႆႈဢႅဝ်ႇလဵပ်ႈ ၸွပ်ႇသွၵ်ႈပိုၼ်ႉတီႈ ၼမ်ႉပၢင်လၢႆႇၼႆႉၼေႃႈ သေလႆႈႁၼ်မႅၼ်ႈ ႁိူဝ်းၸၢၵ်ႈလမ်းၼိုင်ႈ ဢၼ်တေႃႉယႃႈမဝ်းၵမ်မႃး တီႈႁိမ်းၵုၼ်ၵၢင်ၼမ်ႉၼၼ်ႉၼႆ ၸွမ်ၽွင်းလူင်ၽၢႆႇႁူမ်ႇလူမ်ႈမိူင်းဢိၼ်းတီးယႃး လႆႈပိုၼ်ၽၢဝ်ႇၵႂႃႇယူႇယဝ်ႉၼႆႉၼေႃႈ။ ၸွမ်းလူၺ်ႈလႆႈထတ်းသၢင်ႁၼ်မႅၼ်ႈၼေႃႈ ၶူဝ်းၶွင် ဢၼ်ဢမ်ႇသင်ႇၶႃႇ ပႃးမႃးၸွမ်းႁိူဝ်းၼၼ်ႉ လႆႈႁူႉဝႃႈပဵၼ် ယႃႈမဝ်းၵမ် ၼိုင်ႈထူင်မီး 1 ၵီႇလူဝ်ႇၼႆႉၼေႃႈ တင်းၼမ်မီး 1060 ထူင်ၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ယႃႈမဝ်းၵမ် တင်းၼမ်မၼ်း 1060 ထူင်ၼႆႉၼေႃႈ။ ဢၼ်ပဵၼ်ႁိူဝ်းၸၢၵ်ႈလမ်းၼႆႉၼႆႉၼေႃႈ လႆႈဢွၵ်ႇတီႈၼမ်ႉပၢင်ႇလၢႆႇမိူင်းမၢၼ်ႈ မိူဝ်ႈဝၼ်းထီႉ 14 ဝၼ်းထီႉ 9 လိူၼ်ထီႉ 9 ၼႆႉၼေႃႈ ပီ 2019 သေပူၼ်ႉမႃးၼၼ်ႉၼႆႉၼေႃႈ။ ထိုင်မႃးဝၼ်းထီႉ 21 မီးလွင်ႈၶိၼ်းၵၼ်ဝႆႉ တင်းႁိူဝ်းတၢင်ႇလမ်းၼႆႉၼေႃႈ တီႈႁိမ်းသၢပ်ႇၼမ်ႉ မိူင်းထႆးလႄႈ မိူင်းမႃႇလေးသျႃးၼႆႉၼေႃႈ လႆႈႁူႉၸွမ်းတီႈ ၼႂ်းၵူၼ်းဢၼ်ငႃးတီႉၺွပ်းဝႆႉၼင်ႇၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ႁိူဝ်းလမ်းၼႆႉ တီႈဢၼ်ၶူၼ်ယႃႈမဝ်းၵမ်ၵႂႃႇတီႈမိူင်းဢိၼ်းတီးယႃးၼႆႉၼေႃႈ ၵေႃႈ ဢွၵ်ႇၵႂႃႇတီႈၼမ်ႉပၢင်ႇလၢႆႇ တီႈမိူင်းမၢၼ်ႈၼႆႉၼေႃႈ ဝၼ်းထီႉ 14 ၼႆႉၼေႃႈ။ လႄႈၵေႃႈ ပေႃးထိုင်မႃးဝၼ်းထီႉ 21 ၼႆႉၼေႃႈ ၵေႃႈလႆႈမီးလွင်ႈၶိၼ်းၵၼ်ဝႆႉၼႆႉ တင်းႁိူဝ်းတၢင်ႇလမ်း တီႈႁိမ်းသၢပ်ႇၼႃႈၼမ်ႉ မိူင်းထႆးလႄႈ မိူင်းမႃႇလေးသျႃးၼႆႉၼေႃႈ လႆႈႁူႉၸွမ်းၶၢဝ်ႇမႃးၸိူင်ႉၼႆၼႆႉၼေႃႈ။ ၼႆႉၵေႃႈပဵၼ် ၵူၼ်းမိူင်းမျၢၼ်ႇမႃႇၼေႃႈ ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၶူၼ်ယႃႈမဝ်းၵမ် ၶဝ်ႈမိူင်းဢိၼ်းတီးယႃးၼႆႉၼေႃႈ ၺႃး ၸဝ်ႈၼႃႈတီႈ ၽၢႆႇၵူတ်ႇထတ်းယႃႈမဝ်းၵမ်ၼႆႉၼေႃႈ မိူင်းဢိၼ်းတီးယႃးၶဝ် တီႉၺွပ်းလႆႈၼႆႉၼေႃႈ။ ၵူၼ်းမိူင်းမၢၼ်ႈႁူၵ်းၵေႃႉ ဢၼ်ထုၵ်ႇၺႃးတီႉၺွပ်းဝႆႉလႄႈ ႁိူဝ်းၸၢၵ်ႈၼၼ်ႉၼႃႇ လႆႈဢဝ်ၵႂႃႇဝႆႉတီႈတႃႈႁိူဝ်း တီႈမိူင်းဢိၼ်းတီးယႃးသေ ႁဵတ်းလွင်ႈတွင်ႈထၢမ် ၸႅတ်ႈထတ်းၶဝ်ဝႆႉယူႇၼႆ လႆႈႁၼ်ၶၢဝ်ႇ DVB ဢွၵ်ႇဝႆႉမိူဝ်ႈဝၼ်းထီႉ 23 လိူၼ်ထီႉ 9 ပီ 2019 ၼင်ႇၼႆယဝ်ႉၼႆႉ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢဝ်မႃးတီႈဝႅပ်ႉသၢႆႉၶွင်တႆးလၢတ်ႈလႅဝ်းၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၵဵဝ်ႇၵပ်းယႃႈမဝ်းၵမ်ၼႆႉၼေႃႈ။ ပၼ်ႁႃလွင်ႈယႃႈမဝ်းၵမ်ၼႆႉ လႆႈဝႃႈ ယႂ်ႇလူင်တႄႉတႄႉၼႆႉၼေႃႈ။ ၵႂႃႇၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆး မႃးထိုင်မိူင်းထႆး ၵႂႃႇထိုင် ၵူႈဝၢၼ်ႈၵူႈမိူင်းၼႆႉၼေႃႈ လႆႈဝႃႈ ပဵၼ်ဢၼ်လီၵူဝ်တႄႉတႄႉၼႆႉၼေႃႈ ၵွပ်ႈဝႃႈ မၼ်းပဵၼ်ၽေးၶဵၼ်လူင်ၼႆႉ တႃႇပီႈၼွင်ႉ ၵူႈၸၢဝ်းၶိူဝ်း ၵူႈဝၢၼ်ႈၵူႈမိူင်းၼႆႉၼေႃႈ ၽေးၶဵၼ်လူင်ယႃႈမဝ်းၵမ်ၼႆႉၼႆႉ လီၵူဝ်တႄႉတႄႉၶႃႈ။ ၵွပ်ႈၼႆလႄႈၼႆႉ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၸွႆႈၵၼ်ၵႄႈၶႆပၼ်ႁႃၵႂႃႇၼႆႉၶႃႈၼေႃႈ ၸွမ်းၼင်ႇပွင်ပဵၼ်လႆႈၼႆႉၶႃႈၼေႃႈ။ မၼ်းၵေႃႈၵႄႈပၼ်ႁႃၵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉၼေႃႈ ၵူၺ်းၵႃႈ ပႆႇၵႄႈပၼ်ႁႃလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇတႄႉတႄႉၼႆႉၶႃႈၼေႃႈ ယႃႈမဝ်းၵမ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 23 လိူၼ်ထီႉ 9 ပီ 2019 ၼႆႉၶႃႈၼေႃႈ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆး မႃးႁဵတ်းပၼ်ယွင်ႈၼမ်ႉလွတ်ႇၼႆႉၼေႃႈ တႃႇၵူၼ်းမိူင်းလႆႈၸႂ်ႉၼႆႉၶႃႈၼေႃႈ ယိၼ်းၸူမ်းၸွမ်းယူႇၶႃႈၼေႃႈ။ ပဵၼ်ၼႂ်းၸႄႈဝဵင်းမၢႆ 3 ဝၢၼ်ႈၵွင်းႁၵ်ႉ ဢိူင်ႇလွႆၼၢႆး ၸႄႈဝဵင်းမိူင်းသူႈၼႆႉၼေႃႈ တူဝ်ၸဝ်ႈပၢင်ႇၾႃႉၵေႃႈမႃးတူၺ်းၸွမ်းယူႇၼႆႉၼေႃႈ ၵူၼ်းပႂ်ႉဢဝ်ပုၼ်ႈၽွၼ်းမၼ်းၸဝ်ႈတႄႉ ၵေႃႈတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး လႆႈမႃးႁဵတ်းပၼ် ယွင်ႈၼမ်ႉလွတ်ႇၼႆႉၼေႃႈ တႃႇၵူၼ်းဝၢၼ်ႈၵူၼ်းမိူင်း လႆႈၸႂ်ႉၵၼ်ၼႆႉၼေႃႈ တီႈၸႄႈဝဵင်းမၢႆ 3 ဝၢၼ်ႈၵွင်းႁၵ်ႉ ဢိူင်ႇလွႆၼၢႆး ၸႄႈဝဵင်းမိူင်းသူႈၼႆႉ ဢၼ်ၼႆႉၵေႃႈလႆႈပဵၼ်ၶၢဝ်ႇလီၶွင် ပေႃႈမႄႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ တီႈဢၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး မႃးႁဵတ်းပၼ်ယွင်ႈၼမ်ႉၼႆႉၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်ၶၢဝ်ႇလီတႃႇပီႈၼွင်ႉ တႄႉၶႃႈၼႆႉၼေႃႈ တီႈမိူင်းသူႈၼႆႉၼေႃႈ။ ဢၼ်ၼႆႉႁဝ်းၶႃႈမႃးတူၺ်း မိူဝ်ႈဝၼ်းထီႉ 23 ၼႆႉ လိူၼ်ထီႉ 9 ပီ 2019 ၼႆႉၼေႃႈ မိူဝ်ႈဝႃးၼႆႉၼႆႉၼေႃႈ ယူႇတီႈၵေႃႉသိုၵ်း ၵေႃႉႁၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ လႆႈၸွႆႈပေႃႈမႄႈၵူၼ်းမိူင်း ပၢတ်ႇၶဝ်ႈၼႆႉၼေႃႈ ပေႃႉၶဝ်ႈတီႈႁႆႈၼႃး ၼႃးတီႈတူင်ႉၼိုင်ၼႆႉၼေႃႈ ၼႂ်းဢိူင်ႇလွႆယူး ၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇၶူင်းၼႆယဝ်ႉၼႆႉ။ ဢၼ်ၼႆႉၵေႃႈပဵၼ် တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ လႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ပၢတ်ႇၶဝ်ႈပေႃႉၶဝ်ႈၼႆႉ ဢေႃႈ ၵေႃႈဝႃႈလႆႈပဵၼ်ၶၢဝ်ႇလီၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီၼေႃႈ တီႈလႆႈမႃးၸွႆႈလိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉၼေႃႈ။ ၼႆႉၵေႃႈလႆႈဝႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးတူၺ်းတၢင်းႁူဝ်ၶေႃႈၶၢဝ်ႇႁူဝ်ၼိုင်ႈၼႆႉၼေႃႈ။ ၼႆႉၵေႃႈ ၸဝ်ႈၼႃႈတီႈၽၢႆႇမေႃယႃ ၸွႆႈတူၺ်းထိုင်ပၢႆးယူႇလီၵူၼ်းမိူင်း ၼႂ်းၸႄႈဝဵင်းၼွင်ၶဵဝ်တီႈၼိုင်ႈၼႆႉၼေႃႈ။ မိူဝ်ႈဝၼ်းထီႉ 22 လိူၼ်ထီႉ 9 ပီ 2019 ၼၼ်ႉၼႆႉၼေႃႈ ၸဝ်ႈၼႃႈတီႈၽၢႆႇမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ လႆႈၸွႆႈလုမ်းလႃး တူၺ်းထိုင်ပၼ်ပၢႆးယူႇလီပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းဢိူင်ႇၵုင်းၵီး ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆယဝ်ႉၼႆႉ။ ၼႆႉၵေႃႈပဵၼ် ၸဝ်ႈၼႃႈတီႈၽၢႆႇမေႃယႃၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းၼႆႉၼေႃႈ ပိုၼ်ႉတီႈသေလႄႈ တူၺ်းလူလွမ်ပၼ်လွင်ႈပၢႆးယူႇလီပီႈၼွင်ႉၵူၼ်းမိူင်းၶႃႈ တီႈဝဵင်းၼွင်ၶဵဝ်ၼႆႉၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆးၶႃႈ SSPP ၶူဝ်းၶဵဝ်ဝၢၼ်ႈႁႆးလႄႈ RCSS ၶူဝ်းလၢႆးၼႆႉ လႆႈမႃးလူင်းၼႂ်းဝၢၼ်ႈၼႂ်းဢိူင်ႇသေလႄႈၼႆႉ တူၺ်းလူလွမ်ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈတီႈၵူႈတၢင်းၼႆႉၼေႃႈ။ သင်ဝႃႈ ႁႂ်ႈလီၵႂႃႇၼႆၼႆႉ RCSS ၶူဝ်းလၢႆးလႄႈ SSPP ၶူဝ်းၶဵဝ်ဝၢၼ်ႈႁႆး လူဝ်ႇလႆႈမႃးႁူမ်ႈႁွမ်းၵၼ်ၵႂႃႇလႆႈယဝ်ႉၼႆႉ ယႃႇပေပႂ်ႉၶိင်ႇပႂ်ႉယၢမ်း ပေႃးဝႃႈၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈတေပႂ်ႉၶၢဝ်းယၢမ်း ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉပီၼိုင်ႈၼႆႉၵေႃႈ တေ ပီ 2019 ၼႆႉၵေႃႈ တေပူၼ်ႉၵႂႃႇထႅင်ႈယဝ်ႉ တေၶဝ်ႈမႃးထိုင်ပီ 2020 ယဝ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ ပႆႇႁူမ်ႈႁွမ်းၵၼ်ၵႂႃႇလႆႈၼၼ်ႉၼႆႉ လႆႈဝႃႈပဵၼ်လွင်ႈယုပ်ႈယွမ်း တပ်ႉသိုၵ်းၸိုင်ႈတႆးၶႃႈ တင်းသွင်ၸုမ်းလႄႈတႃႉ ႁူမ်ႈပႃးထိုင်လွင်ႈယုပ်ႈယွမ်း ၵၢၼ်ၽွမ်ႉႁူမ်ႈႁဝ်းၶႃႈ ဢမ်ႇပႆႇၶိုပ်ႈၼႃႈၼႆႉၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈတုၵ်းသွၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်ၸုမ်း လူဝ်ႇလႆႈမႃးႁူမ်ႈႁွမ်းၵၼ်ၵႂႃႇလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၽၢၵ်ႇဝႆႉၼႆၶႃႈၼေႃႈ။ ၵေႃႈ ၶမ်ႈၶိုၼ်းၼႆႉၼႆႉၵေႃႈ ယွၼ်းသိုဝ်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆၼေႃႈ၊ တီႈယူႇၼႂ်းမိူင်းၸိုင်ႈထႆးၵေႃႈလီၼႆၼေႃႈ၊ တၢင်းၽူႈပၼ်ႁႅင်း တၢင်းၾဵတ်ႉပုၵ်ႉၵေႃႈလီၼႆၼေႃႈ၊ တၢင်းယူႇထုပ်ႉၵေႃႈလီၼႆၼေႃႈ၊ ၵေႃႈ ႁႂ်ႈယူႇလီၵိၼ်ဝၢၼ် မီးႁဵတ်းၵၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼေႃႈ၊ ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႆၼေႃႈ။ မႂ်ႇသုင်ၶႃႈ။